ၶၢဝ်ႇ လွင်ႈတူင်ႉၼိုင် ၸွမ်သိုၵ်းလူင်ယွတ်ႈသိုၵ်းလႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ မီးလွင်ႈၸမ်ၸႂ်ၵၼ်မႃး ဢၼ်ဝႃႈၼၼ်ႉၶႃႈဢေႃႈ။ ၸွႆႈတဵၵ်းတိတ်းတၢမ်း ၼဵၵ်းလၢႆႉ ၼဵၵ်းသျႄးဝႆႉပၼ်ၽွင်ႈၶႃႈၼႃ။ ၶၢဝ်ႇၼႂ်းတွၼ်ႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးလွတ်ႈလႅဝ်း တႆးၾရီးတွမ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 19 ဝၼ်း လိူၼ်ထီႉ 11 ပီ 2025 ၼႆႉၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 19 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ယၢမ်းဝၢႆးဝၼ်း 1 မူင်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း လႆႈၶဝ်ႈႁူမ်ႈပၼ်ႁႅင်း လုၵ်ႈႁဵၼ်းၸိူဝ်းဢၼ်ႁဵၼ်း ႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ လႄႈ လုၵ်ႈႁဵၼ်းၸိူဝ်းဢၼ်လႆႈႁပ်ႉၸုမ်ႈၶူး ၼွၵ်ႈမိူင်းၼႂ်းမိူင်း ၸဵမ်ၸိူဝ်းၼႆႉ တီႈၼႂ်းထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း။ မိူဝ်ႈၽွင်းယၢမ်းဢၼ်ၸွမ်သိုၵ်းလူင်ယွတ်ႈသိုၵ်း ႁွတ်ႈၽႅဝ်ဝႆႉတီႈၼႂ်းထုင်ႉဝၢၼ်ႈႁၢတ်ႇၼၼ်ႉၼႆၵေႃႈ မီးပေႃႈမႄႈၵူၼ်းမိူင်း တင်းၼမ်တင်းလၢႆ ဢွၼ်ၵၼ်ႁူမ်ၸူမ်းပႂ်ႉႁပ်ႉတွၼ်ႈယူႇၶႃႈဢေႃႈ။ ၸွမ်းၼင်ႇသင်ႇၶၸဝ်ႈ ၼႂ်းထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းၶႃႈၼႃ လႆႈဢွၼ်ႁူဝ်သေ ပိုတ်ႇၽုၺ်ႇႁူင်းႁဵၼ်းထမ်ႇမ လႄႈ လိၵ်ႈလၢႆးတႆးၶၢဝ်းမႆႈ ၼႂ်းထုင်ႉဝၢၼ်ႈႁၢတ်ႇ ၼႂ်းပီ 2025 ၼႆႉၵေႃႈ ၶွပ်ႈတဵမ်မႃးယဝ်ႉ တႃႇ 25 ပီၼႆလႄႈ ပဵၼ်ပီၵွၼ်းငိုၼ်းၼႆသေ ယူႇတီႈၸုမ်းပွင်ၵၢၼ်ႁူင်းႁဵၼ်းထမ်ႇမ လႄႈ လိၵ်ႈလၢႆးတႆး လႆႈဢွၼ်ႁူဝ်ၼမ်းၼႃႈ ၸတ်းႁဵတ်းပဵၼ်ပၢင်လူင်းၵၢၼ်သွၼ် ပွၵ်ႈၵမ်း 25 ပီၵွၼ်းငိုၼ်း ပၢင်ပွႆးသူင်ႇသင်ႇ ယဝ်ႉၵေႃႈ ပၢင်ပွႆးသူင်ႇသင်ႇပီၵဝ်ႇ 2119 ၼီႈ ႁပ်ႉတွၼ်ႈပီမႂ်ႇ 2120 ၼီႈ ဢိၵ်ႇပႃးတင်းပွႆးတၢင်ႇထီးၵွင်းမူး တီႈဝၢၼ်ႈတဵင်းၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းၵေႃႈ လႆႈၶဝ်ႈႁူမ်ႈၸွမ်းၼၼ်ႉၶႃႈၼႃႇၼေႃႈ။ ၶဝ်ႈႁူမ်ႈပၢင်ပွႆးၼႆႉၵေႃႈ ပိူဝ်ႈဝႃႈပႃးပွႆးပီမႂ်ႇတႆး ပဵၼ်ပွႆးဢၼ်ပၼ်ပိုၼ်ႉႁူႉလုၵ်ႈႁဵၼ်း ၸဵမ်ၸိူဝ်းၼႆႉၵေႃႈၼႆ ၸွမ်သိုၵ်းလူင်ယွတ်ႈသိုၵ်း ၸင်ႇလႆႈတၢမ်တူဝ်သေ မႃးၶဝ်ႈႁူမ်ႈပၢင်ပွႆးပွၵ်ႈၵမ်းၼႆႉၶႃႈဢေႃႈ။ ဝၢႆးသေ ၽူႈမီးပုၼ်ႈၽွၼ်း ဢွၼ်ၵၼ်ၵၼ်ႇတေႃး ၽြႃးပဵၼ်ၸဝ်ႈလႄႈ သင်ႇၶႃႇၸဝ်ႈယဝ်ႉ ပေႃးၼႆၸိုင် ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁူမ်ႈပႃးတင်း လုၵ်ႈၼွင်ႉတပႄးတင်းသဵင်ႈ လူႇတၢၼ်းပၼ်ငိုၼ်း တမ်ႈတီႈဝတ်ႉ တႃႇသၢင်ႈငိုၼ်းၼႆႉ 2000 သႅၼ်ပျႃးၶႃႈဢေႃႈ။ လိူဝ်သေၼၼ်ႉၵေႃႈၼႆ ၸုမ်းသိုၵ်းၵူၼ်းမိူင်း ဢႅတ်ႉသ် သၢမ်တူဝ်ၶႃႈၼႃႇ SSS ၵေႃႈ လႆႈလူႇတၢၼ်းငိုၼ်းၵႂႃႇ တႃႇ 300 သႅၼ်ပျႃး မိူၼ်ၵၼ်ၶႃႈ။ ၼႂ်းပၢင်ပွႆးလူင်းႁူင်းႁဵၼ်းၵၢၼ်သွၼ်လိၵ်ႈတႆး ၼႂ်းပီ 2025 ၼႆႉၶႃႈၼႃႇ ပဵၼ်ပီၵွၼ်းငိုၼ်းၼႆသေ ႁူမ်ႈပႃးတင်းပဵၼ်ပွႆးပီမႂ်ႇတႆးၼႆလႄႈ ၼႂ်းၼၼ်ႉၵေႃႈၼႆ တၢင်တူဝ် ၽူႈၶဝ်ႈၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP ၵေႃႈ လႆႈမႃးၶဝ်ႈႁူမ်ႈၸွမ်းပၢင်ပွႆး ႁူမ်ႈထိုင်ပႃး ၽူႈၶဝ်ႈၸုမ်းတပ်ႉသိုၵ်းၵူၼ်းမိူင်း တပ်ႉၸုမ်းၸဵတ်းၵေႃႈ လႆႈမႃးၶဝ်ႈႁူမ်ႈပၢင်ပွႆး ပွၵ်ႈၵမ်းၼႆႉပႃးၼႆၶႃႈဢေႃႈ။ လွင်ႈဢၼ်ပႃႇတီႇမႂ်ႇသုင်ၸိုင်ႈတႆး SSPP ႁူမ်ႈထိုင်ပႃးသိုၵ်းၵူၼ်းမိူင်း လၢႆလၢႆမူႇလၢႆၸုမ်း ဢၼ်ပဵၼ်သိုၵ်းတႆးႁဝ်းၶႃႈၼႃႇ ဢွၼ်ၵၼ်သေ မႃးႁူပ်ႉထူပ်းၵၼ် တမ်ႈတီႈပၢင်ပွႆးပီမႂ်ႇတႆး တီႈၸတ်းႁဵတ်းတီႈဝဵင်းလၢင်းၶိူဝ်း တီႈဝၢၼ်ႈႁၢတ်ႇၼႆႉၶႃႈၼႃႇ။ ဢၼ်ၼႆႉၵေႃႈၼႆ ပဵၼ်ၶၢဝ်ႇလီတွၼ်ႈတႃႇၸၢဝ်းၶိူဝ်းတႆးႁဝ်းၶႃႈၼေႃႈ။ လႄႈမၼ်းပဵၼ်တိုဝ်ႉတၢင်းလီတွၼ်ႈတႃႇဝႃႈ ၸၢဝ်းၶိူဝ်းတႆးႁဝ်းၶႃႈ တေမီးလွင်ႈၽွမ်ႉသဵင်ပဵင်းပၢၵ်ႇၵၼ်ၶိုၼ်ႈမႃးၼၼ်ႉၶႃႈၼႃႇၼေႃႈ။ လိူဝ်သေၼၼ်ႉၶႃႈ ယင်းတေမီးပႃးၶူးသွၼ် လႄႈ လုၵ်ႈႁဵၼ်း ၸဵမ်ၸိူဝ်းၼႆႉၶႃႈၼႃႇ ႁူမ်ႈထိုင်ပႃးပီႈၼွင်ႉၵူၼ်းမိူင်း ၼႂ်းထုင်ႉဝၢၼ်ႈႁၢတ်ႇ လႄႈ ပီႈၼွင်ႉၼႂ်းဝဵင်းလၢင်းၶိူဝ်းၶဝ် ၵမ်ႈပႃႈၼမ်ၼႆၵေႃႈ ဢွၼ်ၵၼ်မႃးၶဝ်ႈႁူမ်ႈပွႆးပီမႂ်ႇတႆး ပွၵ်ႈၵမ်းၼႆႉသေ ပႂ်ႉႁပ်ႉထွမ်ႇ သၽေႃးတြႃး ဢၼ်ၸွမ်သိုၵ်းလူင်ယွတ်ႈသိုၵ်း တေလၢတ်ႈတၢၼ်ႈၶႆႈၵႂႃႇၼႆၼၼ်ႉၶႃႈဢေႃႈ။ ၼႂ်းၼၼ်ႉၶႃႈ ၸဝ်ႈၶူးသီရိထမ်ႇမ ဝဵင်းဢိၼ်း တၢၼ်ႈၶႆႈၵဵဝ်ႇၵပ်းလူၺ်ႈ ႁူဝ်ၶေႃႈ ၵူၼ်းၼုမ်ႇလႄႈ ပၢႆးပိင်ႇၺႃႇ ၵၢပ်ႈပၢၼ်ယၢမ်းလဵဝ် ပဵၼ်ၵၢပ်ႈပၢၼ်ပၢႆးပိင်ႇၺႃႇလႄႈ ပေႃႈမႄႈၵူၼ်းမိူင်းႁဝ်း ဢမ်ႇမေႃပိင်ႇၺႃႇၼႆ တေၸၢင်ႈပဵၼ်ၵူၼ်းၸွမ်းလင်ပိူၼ်ႈ ဢမ်ႇၶိုတ်းပိူၼ်ႈလႄႈ တေတူၵ်းလိုၼ်းပိူၼ်ႈၼၼ်ႉၶႃႈၼႃႇ။ လွင်ႈဢၼ်သင်ႇၶႃႇၸဝ်ႈ ထုင်ႉဝၢၼ်ႈႁၢတ်ႇၼႃးၵုင်း ဢွၼ်ႁူဝ်ၸတ်းႁဵတ်းပၢင်ပၢႆးပိင်ႇၺႃႇၼႆႉ ပဵၼ်တွၼ်ႈတႃႇၵူၼ်းတင်းၼမ် ႁႂ်ႈမီးပၢႆးပိင်ႇၺႃႇ။ မိူဝ်ႈလဵဝ် သင်ႇၶႃႇၸဝ်ႈၼႃးၵုင်းႁဝ်းၶဝ် ၶတ်းၸႂ်ႁဵတ်းသၢင်ႈမႃးပၢႆးပိင်ႇၺႃႇ။ လွင်ႈပၢႆးပိင်ႇၺႃႇၼႆႉၵေႃႈၼႆ ၶွပ်ႈတဵမ် 25 ပီ လႄႈ ပဵၼ်ပီၵွၼ်းငိုၼ်း ၼႂ်းပီ 2025 ၼႆႉယဝ်ႉ။ ယဝ်ႉၵေႃႈ ၼင်ႇႁိုဝ် ပၢႆးပိင်ႇၺႃႇၸၢဝ်းတႆး ပၢႆးပိင်ႇၺႃႇၵူၼ်းၼုမ်ႇႁဝ်း ပေႃးတေၶိုၼ်ႈၼႃႈ ၶိုၼ်ႈၸၼ်ႉၶိုၼ်ႈသုင်ၼၼ်ႉၼႆ ၸဝ်ႈၶူးသီရိထမ်ႇမ ဝဵင်းဢိၼ်းၶႃႈၼႃႇ တိုၵ်းသူၼ်းထိုင် ၽူႈၵဵဝ်ႇၶွင်ႈ ၵူႈႁွင်ႈၵၢၼ်ၼႆႉၼႆ ႁႂ်ႈၸွႆႈၵၼ်ၵမ်ႉထႅမ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဝၢႆးသေၼၼ်ႉၵေႃႈၼႆ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းၵႂႃႇ ၽႃႇသႃႇ ၵႂၢမ်းလၢတ်ႈ လိၵ်ႈလၢႆး ၾိင်ႈငႄႈ ပေႃးဝႃႈဢမ်ႇၼပ်ႉယမ်လိၵ်ႈလၢႆးလႄႈ လိၵ်ႈလၢႆးႁၢႆၼႆၸိုင် ၾိင်ႈငႄႈၾိင်ႈထုင်းၵေႃႈ ၸၢင်ႈတေႁၢႆၵႂႃႇၸွမ်း။ ပေႃးၾိင်ႈငႄႈၾိင်ႈထုင်းႁၢႆၵေႃႈ လိၵ်ႈလၢႆးၵေႃႈတေႁၢႆ။ တႆးႁဝ်းၼႂ်းၵမ်ႇၽႃႇၼႆႉၵေႃႈၼႆ မီးယူႇ 100 လၢၼ်ႉပၢႆၼႆႉၵူၺ်း။ မိူင်းတႆးႁဝ်းသမ်ႉမီးယူႇ တၢင်းၵႂၢင်ႈၽႅၼ်ႇလိၼ်ၼႆႉ တေမီးယူႇ 620,500 လၵ်း လႄႈ ဢၼ်ၼႆႉပဵၼ်ၽႅၼ်ႇလိၼ်သုၼ်ၵၢင်တႆးႁဝ်းယဝ်ႉ။ ႁဝ်းၶႃႈလူဝ်ႇဢွၼ်ၵၼ်ပုၵ်းတိုၼ်ႇ ႁႂ်ႈၽူႈဢွၼ်ႁူဝ်လီ ႁႂ်ႈတူင်ႉတိုၼ်ႇပူၵ်းပွင် ၾိင်ႈငႄႈလိၵ်ႈလၢႆးတႆးႁဝ်း ပုၵ်းတိုၼ်ႇႁႂ်ႈမီးၸႂ်ႁၵ်ႉၶိူဝ်း ၼႂ်းမိူင်းတႆးႁဝ်းၸဵမ်ၸိူဝ်းၼႆႉ။ မိူင်းတႆးႁဝ်းၼႆႉ ႁဝ်းမီးႁင်းၶေႃယဝ်ႉလႄႈ ႁဝ်းဢမ်ႇတၢပ်ႈလူဝ်ႇၵႂႃႇယွၼ်းၽႂ် ႁဝ်းဢမ်ႇတၢပ်ႈလူဝ်ႇၵႂႃႇႁိမ်ၽႂ်။ ၵူၺ်းၵႃႈဝႃႈ ႁဝ်းၶႃႈလူဝ်ႇလႆႈပူၵ်းပွင် ဢၼ်ႁဝ်းၶႃႈမီးဝႆႉၼႆႉၵူၺ်း။ ႁဝ်းၵူၺ်းလူဝ်ႇလႆႈမေႃႁူႉၸၵ်းမိူင်းတႆး လူဝ်ႇလႆႈမေႃႁူႉၸၵ်းၶိူဝ်းတႆး လႄႈ လူဝ်ႇလႆႈမေႃႁူႉၸၵ်းပီလိူၼ်ဝၼ်းတႆး။ လွင်ႈဢၼ်သင်ႇၶႃႇၸဝ်ႈၶဝ်ဢွၼ်ႁူဝ်သေ ႁဵတ်းသၢင်ႈမႃးၵၢၼ်သွၼ်လိၵ်ႈလၢႆးတႆး ၶွပ်ႈတဵမ်တႃႇ 25 ပီၼႆႉၵေႃႈ ပဵၼ်လွင်ႈလီ ႁဝ်းၶႃႈဢွၼ်ၵၼ်ယုၵ်ႉႁူမ်ၸူမ်းၸွမ်းၼၼ်ႉၶႃႈၼႃႇၼေႃႈ။ ထႅင်ႈလွင်ႈၼိုင်ႈ ဢၼ်ၸၢင်ႈၵိူတ်ႇၶိုၼ်ႈပဵၼ်သိုၵ်းၼႆႉၵေႃႈ ယွၼ်ႉပိူဝ်ႈသၢမ်လွင်ႈ။ ၼိုင်ႈ ဢူမ်ဢိုၼ်တဵၵ်းတဵင်ၸိူဝ်ႉၶိူဝ်းၵၼ်ၼႆႉ ၸၢင်ႈပဵၼ်သိုၵ်း။ သွင် ႁိမ်ၽႅၼ်ႇလိၼ်ၵၼ် ၸၢင်ႈပဵၼ်သိုၵ်း။ သၢမ် ပိူၼ်ႈမႃးႁိမ်ၶူဝ်းၶွင်ႁဝ်း ငိုၼ်းတွင်းႁဝ်း ၼႆႉၵေႃႈ ၸၢင်ႈပဵၼ်သိုၵ်းၼႆယူႇယဝ်ႉ။ ဢေႃႈၶႃႈ ယၢမ်းတေႃႈလဵဝ်ၵေႃႈၼႆ ဢၼ်လႆႈၵိူတ်ႇၶိုၼ်ႈမႃးပဵၼ်တပ်ႉသိုၵ်းၸိုင်ႈတႆး လၢႆမူႇလၢႆၸုမ်းယူႇ ယၢမ်းတေႃႈလဵဝ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ယၢမ်းမီး မၢင်ၸိူဝ်း ယၢမ်းမီးၸၢဝ်းၶိူဝ်းယႂ်ႇၶဝ် မႃးတဵၵ်းတဵင်ၸၢဝ်းၶိူဝ်းႁဝ်းသေ ယဝ်ႉၵေႃႈ ဢူမ်ဢိုၼ်ၵိၼ်ၽႅၼ်ႇလိၼ်ႁဝ်းၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၸင်ႇၸၢင်ႈပဵၼ်သိုၵ်းၶိုၼ်ႈမႃးၼၼ်ႉၶႃႈယဝ်ႉ။ ဝၢႆးသေ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး မွၵ်ႇလၢတ်ႈၶေႃႈၵႂၢမ်းၵႂႃႇယဝ်ႉၼၼ်ႉၼႆ ၸဝ်ႈလၢဝ်တွၼ်း တပ်ႉၸုမ်းၸဵတ်းၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်း ပၼ်ႁႅင်းၸႂ် တမ်ႈတီႈလုၵ်ႈႁဵၼ်းၵႂႃႇမိူၼ်ၵၼ်ၶႃႈဢေႃႈ။ ၸွမ်းၼင်ႇ ၸဝ်ႈသြႃႇဝႃႇလိင်ႇတႃႉ လႆႈလၢတ်ႈၼႄ တီႈႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တႆးလွတ်ႈလႅဝ်းဝႃႈ မိူဝ်ႈၼႂ်းပီ 2025 ၼႆႉၼႆ လႆႈတွၼ်ႈသူးပၼ် မေႃသွၼ် တႃႇ 260 ၵေႃႉ လႄႈ လုၵ်ႈႁဵၼ်း ၸဵမ်ၸၢႆးယိင်း ႁူမ်ႈၵၼ်တင်းမူတ်းၶႃႈၼႃႇ တေမီးယူႇ 2316 ၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၵၢၼ်ႁုၼ်ႈမုၼ်း ပၢႆးပိင်ႇၺႃႇ ၶွင်လုၵ်ႈႁဵၼ်းတႆးႁဝ်းၼၼ်ႉၶႃႈယဝ်ႉ။ ၼႂ်းထုင်ႉဝၢၼ်ႈႁၢတ်ႇၼႆႉၶႃႈၼႃႇ တေမီးယူႇတႃႇ 36 ဝၢၼ်ႈ လႄႈ ပဵၼ်ထုင်ႉဢၼ်ၶတ်းၸႂ်သႂ်ႇႁႅင်းသွၼ်လိၵ်ႈလၢႆးပၢႆးပိင်ႇၺႃႇ ၸဵမ်ၼုမ်ႇႁၢႆးၸၢႆးယိင်း လႄႈ မေႃၽွမ်ႉသဵင်ပဵင်းပၢၵ်ႇၵၼ်တႄႉတႄႉၼႆယူႇယဝ်ႉ။ ဢေႃႈၶႃႈ လိူဝ်သေၼၼ်ႉ ယၢမ်းတေႃႈလဵဝ်ၼႆႉၼႆ တီႈပၢင်ပွႆးပီမႂ်ႇတႆး တီႈထုင်ႉဝၢၼ်ႈႁၢတ်ႇၼႆႉၶႃႈၼႃႇ လႆႈမီးပႃးတင်း ၽူႈတၢင်တူဝ် ၽူႈၶဝ်ႈၸုမ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶဝ်ႈႁူမ်ႈၸွမ်းၼႆသေ ႁဝ်းၶႃႈလႆႈမုင်ႈႁၼ်ဝႃႈ လွင်ႈၽွမ်ႉႁူမ်ႈတႆးႁဝ်းၶႃႈ လႆႈၸမ်ထိုင်မႃးလွႆးလွႆးယဝ်ႉၶႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ လွင်ႈတူင်ႉၼိုင် ၸွမ်သိုၵ်းလူင်ယွတ်ႈသိုၵ်း လႄႈတင်း လွင်ႈၸမ်ၸႂ်တပ်ႉသိုၵ်းၸိုင်ႈတႆးႁဝ်း ဢၼ်ဝႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်တေဢမ်ႇလူတ်းႁၢမ်းၶၢဝ်ႇငၢဝ်းလီလီ ၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ မႂ်ႇသုင်ၶႃႈ။